ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉ ဝၼ်းပုတ်ႉ ထီႉ 29 လိူၼ်ထီႉ 3 ၶရိတ်ႉသၵ်ႉၵရၢတ်ႈ 2023 ၼႆၶႃႈၼႃႈ။ ၵေႃႈ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၵၼ် ပဵၼ်ၵၢင်ၶမ်ႈၼႆၶႃႈၼေႃႈ။ သဝ်ဝႆႉသုတ်းၼွၼ်းၼႆၶႃႈၼေႃႈ၊ တဵမ်တူဝ်တေၼွၼ်းၼႆၶႃႈၼႃႈ။ ၵေႃႈ ၵၢင်ၼႂ်ဢမ်ႇပေႃးမီးၶၢဝ်းယၢမ်းတၼ်းတႄႉတႄႉ ၸိူင်ႉၼင်ႇၶႃႈၼႆႉ။ ၵေႃႈ ပိူဝ်ႈတၼ်းၵေႃႈ တေမႃးဢတ်းပဵၼ်ၵၢင်ၼႂ်ၵေႃႈ တေမီးယူႇၶႃႈၼႃႈ။ ၵေႃႈ ၸွမ်းၼင်ႇၶၢဝ်းယၢမ်းတၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၵၢင်ၼႂ်ၼႆႉ မၼ်းသုၵ်ႉသၵ်ႉလၢႆလွင်ႈလၢႆမဵဝ်းၼႆၶႃႈၼႃႈ။ ၼိုင်ႈၵေႃႈ လူဝ်ႇႁဵတ်းၶဝ်ႈႁဵတ်းၽၵ်း လူဝ်ႇတႅင်ႇႁၢင်ႈတႅင်ႇတူဝ် ၵႂႃႇႁဵတ်းၵၢၼ်ၼၼ်ႉၶႃႈၼႃႈၼေႃႈ။ ၵေႃႈ ၶၢဝ်းယၢမ်းမၼ်းတေဢေႇၸိူင်ႉၼင်ႇၶႃႈၼႃႈ။ ၵေႃႈ မိူဝ်ႈလဵဝ်ၵေႃႈ ၽိူမ်ႉပဵၼ် 3 ၼႃးထီးၵမ်ႈၼမ်ယဝ်ႉၶႃႈၼေႃႈ။ ၵေႃႈ ပိူဝ်ႈဝႃႈ ၶၢဝ်းယၢမ်း 1 ၼႃးထီးၼႆႉၶႃႈၼႃႈ မၼ်းဢမ်ႇပေႃးလၢတ်ႈ ဢမ်ႇပေႃးႁူႉငဝ်ႈႁူႉပၢႆမၼ်းၸိူင်ႉၼႆၶႃႈၼေႃႈ။ ၵႂၢမ်းမၼ်းတေဢမ်ႇပေႃးၵႃႈၸၢပ်ႈၵၼ်ၸိူင်ႉၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ တေမႃးဢတ်းပဵၼ်ၵၢင်ၶမ်ႈၵမ်ႈၼမ်ၼႆၶႃႈၼေႃႈ။ ၵေႃႈ ၽၢၵ်ႇတႆးၵေႃႉတႆးသဵဝ်ႇၶဝ်ၵေႃႈလႆႈၶႃႈၼေႃႈ။ တီႈဢမ်ႇပႆႇလႆႈတိတ်းတၢမ်းၼႆၵေႃႈ ၸၢမ်းတိတ်းတၢမ်းဝႆႉတူၺ်းၶႃႈၼႃႈ။ ၵၢၼ်ႁႃလၢႆးလႆႈၽိူမ်ႉ လၢႆးလႆႈသိူမ် ထႅင်ႈတၢင်းၼိုင်ႈၼႆၶႃႈၼႃႈ။ ပဵၼ်ထုရၵိတ်ႉၶႃႈၼေႃႈ။ ၸိုဝ်ႈဝႃႈ သယၢမ်းဢႅပ်ႉပရူဝ်ႇၼႆၶႃႈၼႃႈ။ ပေႃးရိသတ်းယူႇတီႈသႃရၽီး ၵဵင်းမႆႇၼႆၶႃႈၼႃႈ။ ထိုင်တူဝ်ၶႃႈႁဝ်းတေယူႇၵုင်းထဵပ်ႈၼႆၶႃႈၼေႃႈ။ ၵၢၼ်ဢွၼ်ႊလၢႆႊၼႆၶႃႈၼႃႈ ႁဝ်းယူႇတီႈလႂ် ႁဝ်းၵေႃႈသႃမၢတ်ႈႁဵတ်းလႆႈၶႃႈၼႃႈ။ ၶႃႈၵေႃႈမီးလၢႆးလႆႈၵူႈဝၼ်းၼႆၶႃႈၼႃႈ၊ ဢမ်ႇမီးဝၼ်းယုတ်းၶႃႈၼေႃႈ။ လႆႈ 10 ဝၼ်းၼိုင်ႈပွၵ်ႈ 10 ဝၼ်းၼိုင်ႈပွၵ်ႈၼႆၶႃႈၼႃႈ။ ပိူၼ်ႈၵေႃႈတေဢူၼ်းၶဝ်ႈမႃးပၼ်းၶျီးႁဝ်းၶႃႈ။ မိူၼ်ၼင်ႇႁဝ်းမီးငိုၼ်းၵွၼ်ႈဝႆႉၼႆၶႃႈၼႃႈ၊ ဢမ်ႇၸၢင်ႈၵႂႃႇလူင်းတိုၼ်း ဢမ်ႇၸၢင်ႈၵႂႃႇႁဵတ်းသၢင်ႈတီႈလႂ် ဢမ်ႇၸၢင်ႈၵႂႃႇလူင်းတိုၼ်းႁဵတ်းဢီႈသင် တေၵႂႃႇသိုဝ်ႉငိုၼ်းသိုဝ်ႉၶမ်းဝႆႉၵေႃႈ ၵူဝ်မၼ်းႁူင်ႈ ၵူဝ်မၼ်းႁၢႆ ဢမ်ႇၼၼ်ၵေႃႈ ၵမ်းလႆႈမၼ်းၵေႃႈလႆႈဢေႇ ၸိူင်ႉၼၼ်ၶႃႈၼႃႈ။ ၵေႃႈႁဝ်းၵေႃႈဢဝ်မႃးၽၢၵ်ႇဝႆႉၶႃႈၼႆၶႃႈ။ ဢဝ်မႃးၽၢၵ်ႇဝႆႉၶႃႈၼႃႈ။ မိူၼ်ၸိူင်ႉႁဝ်းဢဝ်ၽၢၵ်ႇႁေလႆႈၶီႈမၼ်းၸိူင်ႉၼၼ်ၶႃႈၼေႃႈ။ ႁဝ်းၽၢၵ်ႇဝႆႉတီႈပိူၼ်ႈၼႆၶႃႈၼႃႈ။ ပေႃးပူၼ်ႉၵႂႃႇၶၢဝ်းတၢင်း 60 ဝၼ်းၼႆၶႃႈၼေႃႈ ႁဝ်းၵေႃႈသႃမၢတ်ႈထွၼ်ဢွၵ်ႇမႃးၶိုၼ်းလႆႈတင်းမူတ်း တီႈႁဝ်းသႂ်ႇၵႂႃႇၼႆၶႃႈၼႃႈ။ ၵွပ်ႈၸိူင်ႉၼၼ် ၶႃႈယုမ်ႇယမ်လႆႈ 100% ၼႆၶႃႈၼႃႈ။ သင်ဝႃႈတႆးၵေႃႉတႆးသဵဝ်ႇၵေႃႉလႂ်ၶႃႈၼေႃႈ တီႈတူၺ်းၶလိပ်ႉၶႃႈႁဝ်းၼႆၶႃႈၼေႃႈ ၶႃႈႁဝ်းၵေႃႈႁဵတ်းမႃးၶၢဝ်းတၢင်း 83 ၶလိပ်ႉယဝ်ႉၶႃႈၼႃႈ။ တီႈၶႃႈႁဝ်းလူင်းတင်ႈတႄႇပီမႂ်ႇၶႃႈၼႃႈ၊ တင်ႈတႄႇပီမႂ်ႇ ၶႃႈႁဝ်းႁဵတ်းမႃးတေႃႇထိုင်မိူဝ်ႈလဵဝ်ၶႃႈၼႃႈ။ ၶႃႈၵေႃႈ သၢင်ႈလၢႆးလႆႈမႃး မီးလႆႈၵူႈဝၼ်းၶႃႈၼေႃႈ။ တင်ႈတႄႇၶႃႈႁဝ်းလူင်းၵႂႃႇၼႆၶႃႈၼႃႈ တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈၼႃႈ မီးလၢႆးလႆႈၵူႈဝၼ်း ဢမ်ႇလူဝ်ႇၸူဝ်းၵူၼ်း ဢမ်ႇလူဝ်ႇၶၢႆၶွင်ၶႃႈၼႃႈ။ ၶႄႈႁဝ်းမီးငိုၼ်းတိုၼ်းၶွင်ႁဝ်းၵူၺ်းၵေႃႈ လႆႈယဝ်ႉၼႆၶႃႈၼႃႈ။ ႁဝ်းၵေႃႈလႆႈၶီႈမၼ်းၵူႈလိူၼ်ၵူႈလိူၼ်ၸိူင်ႉၼၼ်ၶႃႈ။ ၵေႃႈ မၼ်းၵေႃႈၽိူမ်ႉလၢႆးလႆႈပၼ်ႁဝ်းထႅင်ႈတၢင်းၼိုင်ႈၶႃႈၼႃႈၼေႃႈ။ လီၵႂႃႇႁဝ်းမီးငိုၼ်း 2-3 မိုၼ်ႇယဝ်ႉၵေႃႈ ၵဵပ်းဝႆႉယူႇႁဵတ်းၼၼ်ၶႃႈၼႃႈ။ ဢမ်ႇငွၵ်ႈဢမ်ႇငိူၺ်း ဢမ်ႇႁဵတ်းႁႂ်ႈမၼ်းတူဝ်းတွၼ်းၶိုၼ်ႈမႃးၼႆၶႃႈၼႃႈ။ ပိူၼ်ႈႁွင်ႉဝႃႈ ဢဝ်ငိုၼ်းၵႂႃႇႁဵတ်းငိုၼ်းၼႆၶႃႈၼႃႈ။ ၵွပ်ႈပိူဝ်ႈငိုၼ်းမီးၵႃႈၶၼ်ၼႆၶႃႈၼေႃႈ။ မၼ်းၵေႃႈတေႁဵတ်းႁႂ်ႈၵႃႈၶၼ်ငိုၼ်းၼၼ်ႉၼႃႈ တူဝ်းတွၼ်းၶိုၼ်ႈမႃးပၼ်ႁဝ်းၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ သင်ဝႃႈတႆးၵေႃႉတႆးသဵဝ်ႇၵေႃႉလႂ်သူၼ်ၸႂ်ၶႃႈၼႃႈ ၶႂ်ႈႁဵၼ်းႁူႉတူၺ်းၸွမ်းၵၼ် ၶႂ်ႈလဵပ်ႈႁဵၼ်းတူၺ်းၼႆၶႃႈၼႃႈ ၵေႃႈမႃးႁဵၼ်းႁူႉတူၺ်းၵၼ် တွင်ႈတၵ်ႉၶွမ်းမႅၼ်ႉဝႆႉလႆႈၼႆၶႃႈၼႃႈ။ ၵေႃႈတေလႆႈမီးလၢႆးလႆႈၸိူင်ႉၼႆထႅင်ႈတၢင်းၼိုင်ႈ မိူၼ်ၶႃႈႁဝ်းၼႆၶႃႈၼႃႈ။ ၵေႃႈ ႁဵတ်းႁႂ်ႈၸီးဝိတ်ႉႁဝ်းလီၶိုၼ်ႈမႃးထႅင်ႈဢိတ်းၼိုင်ႈၼႆၶႃႈၼႃႈ။ ဢမ်ႇလူဝ်ႇလိၼ်ႉရူၼ်း ၵေႃႈမီးလၢႆးလႆႈၼႆၶႃႈၼေႃႈ။